สวัสดีค่ะ ยินดีต้อนรับสู่ช่อง ครูฟ้าใส Channel นะคะ ขอบคุณค่ะ မႂ်ႇသုင်ၶႃႈ ဢူၺ်းၵေႃႉလႄႈ ၼႃႈဢႃ ပႃႈလုင်းႁဝ်းၶဝ် ၵူႈၵေႃႉၶႃႈ။ မႂ်ႇႁဵင်လီတႆး ၸွမ်းၼင်ႇၶႅင်ၶႃႈၼႃႈ၊ မႂ်ႇႁဵင်ၸွမ်းၵဵင်ႇၼမ်ၼမ်ၶႃႈ။ ၸႂ်ႈမႃး ၵမ်းၼႆႉၵေႃႈ ၼဵၵ်းမၼ်းၼႃႇ သဵင်မၼ်းၼၼ်ႉၼႃႇ။ 64 ၼႆႉ 64။ ဢေႃႈ ไม่ใช่ ต้องเขียนเท่ากับ ก็เขียนขีดอีก เขา เท่ากับ မိူဝ်ႈၼႆႉ ၵ ဢႃ ပွတ်း။ ၵ ဢႃ ပွတ်း။ ၵ ဢႃ တေႃ။ ၵ ဢႃ တေႃ။ วันนี้ ယုၵ်ႉဢၼ်ၼႆႉ လုၵ်ႉၶိုၼ်ႈၵွၼ်ႇ လုၵ်ႉၵွၼ်ႇ။ ၵ ဢႃ တ ၽႅတ်း ၵၢတ်။ ၵ ဢႃ တ ၵ ဢႃ တ ၽႅတ်း ၵၢတ်။ ၵ ဢႃ တ ၽႅတ်း ယၵ်း ၵၢတ်ႇ။ တ ဢႃ ၵၢတ်ႇ။ တ ၽႅတ်း ယၵ်း ၵၢတ်ႇ။ တ ဢႃ တ ၽႅတ်း ယၵ်းၸမ်ႈ ၵၢတ်ႈ။ ၵ ဢႃ တ ၽႅတ်း ယၵ်းၸမ်ႈ ၵၢတ်ႈ။ ၵ ဢႃ တ ၽႅတ်း ၸမ်ႈၼႃႈ ၵၢတ်ႈ။ ၵ ဢႃ တ ၽႅတ်း ၸမ်ႈတႂ်ႈ ၸမ်ႈၼႃႈ ၵ ဢႃ တ ၽႅတ်း ၸမ်ႈတႂ်ႈ ၵၢတ်ႈ။ ၵ ဢႃ ၽႅတ်း ၸမ်ႈတႂ်ႈ ၵၢတ်ႈ။ รอแป๊บ เขียนผิด โอเค ไม่คิด ไม่บอกอะ ၵ ဢႃ တ ၽႅတ်း ယၵ်းၶိုၼ်ႈ ၵၢတ်ႈ။ ၵ ဢႃ တ ၽႅတ်း ယၵ်းၶိုၼ်ႈ ၵၢတ်ႈ။ นี่ วันนี้ลูกเขียนช้าๆ ลูกอุตส่าห์เขียนช้าให้โป ยัง ยัง တႄႇၼင်ႇသိူဝ်လူင်းႁၢင်ႈလီ။ โอเค ဢ ဢႃ ပွတ်း တ ၽႅတ်း ဢၢတ်။ ဢ ဢႃ ဢ ဢႃ ဢ ဢႃ တ ၽႅတ်း ဢၢတ်။ ဢ ဢႃ ပွတ်း တ ၽႅတ်း ဢၢတ်။ ဢႃ ပွတ်း ဢၼ်ၼႆႉ ဢႃ ပွတ်းၼႃႇ။ ဢ ဢႃ ပွတ်း တ ၽႅတ်း ယၵ်း ဢၢတ်ႇ။ ဢ ဢႃ ပွတ်း တ ၽႅတ်း တ ဢ ဢႃ ပွတ်း တ ၽႅတ်း ဢၢတ်ႇ။ ယၵ်း ဢၢတ်ႇ။ ယၵ်း ဢၢတ်ႇ။ ဢ ဢႃ ပွတ်း တ ၽႅတ်း ယၵ်းၸမ်ႈ ဢၢတ်ႈ။ ဢ ဢႃ ပွတ်း တ ၽႅတ်း ယၵ်းၸမ်ႈ ဢၢတ်ႇ။ ဢ ဢႃ ပွတ်း တ ၽႅတ်း ၸမ်ႈၼႃႈ ဢၢတ်ႈ။ ဢ ဢႃ ပွတ်း တ ၽႅတ်း ၸမ်ႈၼႃႈ ဢၢတ်ႈ။ ဢ ဢႃ ပွတ်း တ ၽႅတ်း ၸမ်ႈတႂ်ႈ ဢၢတ်ႇ။ ဢ ဢႃ ပွတ်း တ ၽႅတ်း ၸမ်ႈတႂ်ႈ ဢၢတ်ႇ။ ဢ ဢႃ ပွတ်း တ ၽႅတ်း ယၵ်းၶိုၼ်ႈ ဢၢတ်ႇ။ ဢ ဢႃ ပွတ်း တ ၽႅတ်း ယၵ်းၶိုၼ်ႈ ဢၢတ်ႇ။ นี่ วันนี้หนังสือสวยกว่า สวย ဢဝ်ဝႃႈ။ ၵ ဢႃ ပွတ်း တ ၽႅတ်း ၵၢတ်။ ၵ ဢႃ ပွတ်း တ ၽႅတ်း ယၵ်း ၵၢတ်ႇ။ ၵ ဢႃ ပွတ်း တ ၽႅတ်း ယၵ်းၸမ်ႈ ၵၢတ်ႈ။ ၵ ဢႃ ပွတ်း တ ၽႅတ်း ၸမ်ႈၼႃႈ ၵၢတ်ႈ။ ၵ ဢႃ ပွတ်း တ ၽႅတ်း ၸမ်ႈတႂ်ႈ ၵၢတ်ႈ။ ၵ ဢႃ ပွတ်း တ ၽႅတ်း ယၵ်းၶိုၼ်ႈ ၵၢတ်ႇ။ ၵၢတ် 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 ၵၢတ်။ ၶ ဢႃ ပွတ်း တ ၽႅတ်း ၶၢတ်။ ၶ ဢႃ ပွတ်း တ ၽႅတ်း ယၵ်း ၶၢတ်ႇ။ ၶ ဢႃ ပွတ်း တ ၽႅတ်း ယၵ်းၸမ်ႈ ၶၢတ်ႈ။ ၶ ဢႃ ပွတ်း တ ၽႅတ်း ၸမ်ႈၼႃႈ ၶၢတ်ႈ။ ၶ ဢႃ ပွတ်း တ ၽႅတ်း ၸမ်ႈတႂ်ႈ ၶၢတ်ႈ။ ၶ ဢႃ ပွတ်း တ ၽႅတ်း ယၵ်းၶိုၼ်ႈ ၶၢတ်ႇ။ ၶၢတ် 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 ၶၢတ်။ င။ င ဢႃ ပွၵ်ႈ တ ၽႅတ်ႈ ၵႃႇ ငၢၵ်ႇ။ င ဢႃ ပွၵ်ႈ တ ၽႅတ်ႈ ယၵ်း ငၢၵ်ႈ။ င ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ ငၢၵ်ႈ။ င ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ငၢၵ်ႈ။ င ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ ငၢၵ်ႉ။ င ဢႃ ပွၵ်ႈ တ ၽႅတ်ႈ ယၵ်း ငၢၵ်ႊ။ ငၢၵ် ငၢၵ်ႈ ငၢၵ်ႇ ငၢၵ်ႈ ငၢၵ်ႉ ငၢၵ်ႊ။ ၸ ဢႃ ပွၵ်ႈ တ ၽႅတ်ႈ ၸၢၵ်ႇ။ ၸ ဢႃ ပွၵ်ႈ တ ၽႅတ်ႈ ယၵ်း ၸၢၵ်ႈ။ ၸ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ ၸၢၵ်ႈ။ ၸ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ၸၢၵ်ႈ။ ၸ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ ၸၢၵ်ႉ။ ၸ ဢႃ ပွၵ်ႈ တ ၽႅတ်ႈ ယၵ်း ၸၢၵ်ႊ။ ၸၢတ် ၸၢတ်ႇ ၸၢတ်ႈ ၸၢတ်ႈ ၸၢတ်ႉ ၸၢတ်ႊ။ သ ဢႃ ပွၵ်ႈ တ ၽႅတ်ႈ သၢၵ်။ သ ဢႃ ပွၵ်ႈ တ ၽႅတ်ႈ ယၵ်း သၢၵ်ႈ။ သ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ သၢၵ်ႈ။ သ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ သၢၵ်ႉ။ သ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ သၢၵ်ႉ။ သ ဢႃ ပွၵ်ႈ တ ၽႅတ်ႈ ယၵ်း သၢၵ်ႊ။ သၢတ် သၢတ်ႇ သၢတ်ႈ သၢတ်ႉ သၢတ်ႉ သၢၵ်ႊ။ ၺ ဢႃ ပွၵ်ႈ တ ၽႅတ်ႈ ၺၢၵ်ႇ။ ၺ ဢႃ ပွၵ်ႈ တ ၽႅတ်ႈ ယၵ်း ၺၢၵ်ႈ။ ၺ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ ၺၢၵ်ႈ။ ၺ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ၺၢၵ်ႉ။ ၺ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ ၺၢၵ်ႉ။ ၺ ဢႃ ပွၵ်ႈ တ ၽႅတ်ႈ ယၵ်း ၺၢၵ်ႊ။ ၺၢတ် ၺၢတ်ႇ ၺၢတ်ႈ ၺၢတ်ႉ ၺၢတ်ႉ ၺၢတ်ႊ။ တ ဢႃ ပွၵ်ႈ တ ၽႅတ်ႈ တၢတ်။ တ ဢႃ ပွၵ်ႈ တ ၽႅတ်ႈ ယၵ်း တၢတ်ႈ။ တ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ တၢတ်ႈ။ တ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ တၢတ်ႉ။ တ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ တၢတ်ႉ။ တ ဢႃ ပွၵ်ႈ တ ၽႅတ်ႈ ယၵ်း တၢတ်ႊ။ တၢတ် တၢတ်ႇ တၢတ်ႈ တၢတ်ႉ တၢတ်ႉ တၢတ်ႊ။ ထ ဢႃ ပွၵ်ႈ တ ၽႅတ်ႈ ထၢၵ်။ ထ ဢႃ ပွၵ်ႈ တ ၽႅတ်ႈ ယၵ်း ထၢၵ်ႈ။ ထ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ ထၢၵ်ႈ။ ထ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ထၢတ်ႉ။ ထ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ ထၢတ်ႉ။ ထ ဢႃ ပွၵ်ႈ တ ၽႅတ်ႈ ယၵ်း ထၢတ်ႊ။ ထၢတ် ထၢတ်ႇ ထၢတ်ႈ ထၢတ်ႉ ထၢတ်ႉ ထၢတ်ႊ။ ၼ ဢႃ ပွၵ်ႈ တ ၽႅတ်ႈ ၼၢၵ်ႇ။ ၼ ဢႃ ပွၵ်ႈ တ ၽႅတ်ႈ ယၵ်း ၼၢၵ်ႈ။ ၼ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ ၼၢၵ်ႈ။ ၼ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ၼၢတ်ႈ။ ၼ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ ၼၢတ်ႉ။ ၼ ဢႃ ပွၵ်ႈ တ ၽႅတ်ႈ ယၵ်း ၼၢတ်ႊ။ ၼၢတ် ၼၢတ်ႇ ၼၢတ်ႈ ၼၢတ်ႉ ၼၢတ်ႉ ၼၢတ်ႊ။ ပ ဢႃ ပွၵ်ႈ တ ၽႅတ်ႈ ပၢၵ်။ ပ ဢႃ ပွၵ်ႈ တ ၽႅတ်ႈ ယၵ်း ပၢၵ်ႈ။ ပ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ ပၢၵ်ႈ။ ပ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ပၢၵ်ႉ။ ပ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ တႃႉ ပၢတ်ႉ။ ပ ဢႃ ပွၵ်ႈ တ ၽႅတ်ႈ ယၵ်း ပၢတ်ႇ။ ပၢၵ် ပၢၵ်ႇ ပၢၵ်ႈ ပၢၵ်ႉ ပၢတ်ႉ ပၢတ်ႊ။ ယ ဢႃ ပွၵ်ႈ တ ၽႅတ်ႈ ယၢၵ်။ ယ ဢႃ ပွၵ်ႈ တ ၽႅတ်ႈ ယၵ်း ယၢၵ်ႈ။ ယ ဢႃ ပွၵ်ႈ ၽႃႉ ပ ၽႃႉ။ ၽ ဢႃ ပွၵ်ႈ တ ၽႅတ်ႈ ၽၢၵ်။ ၽ ဢႃ ပွၵ်ႈ ပ ၽႅတ်ႈ ၸမ်ႈ ၽၢၵ်ႈ။ ၽ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ၽၢတ်ႈ။ ၽ ဢႃ ပွၵ်ႈ ပ ၽႅတ်ႈ ၸမ်ႈတႂ်ႈ ၽၢတ်ႉ။ ၽ ဢႃ ပွၵ်ႈ တ ၽႅတ်ႈ ယၵ်း ၽၢၵ်ႊ။ ၽၢၵ် ၽၢၵ်ႇ ၽၢၵ်ႈ ၽၢၵ်ႉ ၽၢၵ်ႉ ၽၢတ်ႉ ၽၢၵ်ႊ။ မ ဢႃ ပွၵ်ႈ တ ၽႅတ်ႈ မၢၵ်။ မ ဢႃ ပွၵ်ႈ ပ တ ၽႅတ်ႈ ယၵ်း မၢၵ်ႈ။ မ ဢႃ ပွၵ်ႈ ပ တ ၽႅတ်ႈ ၸမ်ႈၼႃႈ မၢၵ်ႉ။ မ ဢႃ ပွၵ်ႈ မ မ ဢႃ ပွၵ်ႈ တ ၽႅတ်ႈ မၢတ်။ မ ဢႃ ပွၵ်ႈ တ ၽႅတ်ႈ မၢတ်။ မ ဢႃ ပွၵ်ႈ တ ၽႅတ်ႈ ယၵ်း ၸမ်ႈၼႃႈ မ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ မၢၵ်ႈ။ မ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ မၢတ်ႉ။ မ ဢႃ ပွၵ်ႈ တ ၽႅတ်ႈ ယၵ်း မၢတ်ႊ။ မၢတ် မၢတ်ႇ မၢတ်ႈ မၢတ်ႉ မၢတ်ႉ မၢတ်ႊ။ ယ ၼႃႇ။ ယ ဢႃ ပွၵ်ႈ တ ၽႅတ်ႈ ယၢၵ်။ ယ ဢႃ ပွၵ်ႈ ပ တ ၽႅတ်ႈ ယၵ်း ယၢၵ်ႈ။ ယ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ ယၢၵ်ႈ။ ယ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ယၢတ်ႈ။ ယ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ ယၢတ်ႉ။ ယ ဢႃ ပွၵ်ႈ တ ၽႅတ်ႈ ယၵ်း ယၢၵ်ႊ။ ယၢတ် ယၢတ်ႇ ယၢတ်ႈ ယၢတ်ႉ ယၢတ်ႉ ယၢၵ်ႊ။ ရ။ ရ ဢႃ ပွၵ်ႈ တ ၽႅတ်ႈ ရၢၵ်ႇ။ ရ ဢႃ ပွၵ်ႈ တ ၽႅတ်ႈ ယၵ်း ရၢၵ်ႈ။ ရ ဢႃ ပွၵ်ႈ တ ၽႅတ်ႈ ယၵ်းၸမ်ႈ ရၢၵ်ႈ။ ရ ဢႃ ပွၵ်ႈ တ ၽႅတ်ႈ ၸမ်ႈၼႃႈ ရၢၵ်ႉ။ ရ ဢႃ ပွၵ်ႈ တ ၽႅတ်ႈ ၸမ်ႈတႂ်ႈ ရၢၵ်ႉ။ ရ ဢႃ ပွၵ်ႈ တ ၽႅတ်ႈ ယၵ်း ရၢၵ်ႊ။ ရၢတ်ႇ။ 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 ရၢတ်ႇ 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 ရၢတ်ႇ။ လ ပွၵ်ႈ တ ၽႅတ်ႈ လၢၵ်ႇ။ လ ပွၵ်ႈ တ ၽႅတ်ႈ ယၵ်း လၢၵ်ႈ။ လ ပွၵ်ႈ တ ၽႅတ်ႈ ယၵ်းၸမ်ႈ လၢၵ်ႈ။ လ ပွၵ်ႈ တ ၽႅတ်ႈ ၸမ်ႈၼႃႈ လၢၵ်ႉ။ လ ပွၵ်ႈ တ ၽႅတ်ႈ ၸမ်ႈတႂ်ႈ လၢၵ်ႉ။ လ ပွၵ်ႈ တ ၽႅတ်ႈ ယၵ်း လၢၵ်ႊ။ လၢၵ် လၢၵ်ႇ လၢၵ်ႈ လၢၵ်ႉ လၢၵ်ႉ လၢၵ်ႊ။ လၢတ် လၢတ်ႇ လၢတ်ႈ လၢတ်ႉ လၢတ်ႉ လၢတ်ႊ။ လၢတ် လၢတ်ႇ လၢတ်ႈ လၢတ်ႉ လၢတ်ႉ လၢတ်ႊ။ ဝႃႈဝႆႉ ပေႃးဢၼ်ၼႆႉယဝ်ႉ ႁဝ်းၵႂႃႇသိုဝ်ႉယႃႈၵႄႈဢႆ။ ဝ ပွၵ်ႈ တ ဝ ပွၵ်ႈ တ။ ဝၢတ်။ ဝ ပွတ်း တ ၽႅတ်ႈ ဝၢၵ်ႇ၊ ဝ ပွတ်း တ ၽႅတ်ႈ ယၵ်း ဝၢၵ်ႈ၊ ဝ ပွတ်း တ ၽႅတ်ႈ ယၵ်းၸမ်ႈ ဝၢၵ်ႊ။ ဝ ပွတ်း တ ၽႅတ်ႈ ၸမ်ႈၼႃႈ ဝၢၵ်ႈ၊ ဝ ပွတ်း တ ၽႅတ်ႈ ၸမ်ႈတႂ်ႈ ဝၢၵ်ႉ၊ ဝ ပွတ်း တ ၽႅတ်ႈ ယၵ်း ဝၢၵ်ႊ။ ဝၢၵ် ဝၢၵ်ႇ ဝၢၵ်ႈ ဝၢၵ်း ဝၢၵ်ႉ ဝၢၵ်ႊ။ ႁ ပွတ်း တ ၽႅတ်ႈ ႁၢတ်၊ ႁ ပွတ်း တ ၽႅတ်ႈ ယၵ်းၸမ်ႈ ႁၢၼ်ႇ၊ ယၵ်း ႁၢတ်ႇ ႁၢၼ်ႇ။ ႁ ပွတ်း တ ၽႅတ်ႈ ယၵ်းၸမ်ႈ ႁၢၼ်ႈ၊ ႁ ပွတ်း တ ၽႅတ်ႈ ၸမ်ႈၼႃႈ ႁၢၵ်ႈ၊ ႁ ပွတ်း တ ၽႅတ်ႈ ၸမ်ႈတႂ်ႈ ႁၢၵ်ႉ၊ ႁ ပွတ်း တ ၽႅတ်ႈ ယၵ်း ႁၢၵ်ႊ။ ႁၢၵ် ႁၢၵ်ႇ ႁၢၵ်ႈ ႁၢၵ်း ႁၢၵ်ႉ ႁၢၵ်ႊ။ ႁၢတ် ႁၢတ်ႇ ႁၢတ်ႈ ႁၢတ်း ႁၢတ်ႉ ႁၢတ်ႊ။ ဢ ပွတ်း တ ၽႅတ်ႈ ဢၢၵ်ႇ၊ ဢ ပွတ်း တ ၽႅတ်ႈ ယၵ်း ဢၢၵ်ႈ၊ ဢ ပွတ်း တ ၽႅတ်ႈ ယၵ်းၸမ်ႈ ဢၢၵ်ႈ၊ ဢ ပွတ်း တ ၽႅတ်ႈ ၸမ်ႈၼႃႈ ဢၢၵ်ႉ၊ ဢ ပွတ်း တ ၽႅတ်ႈ ၸမ်ႈတႂ်ႈ ဢၢၵ်ႉ၊ ဢ ပွတ်း တ ၽႅတ်ႈ ယၵ်း ဢၢၵ်ႊ။ ဢၢၵ် ဢၢတ် ဢၢတ်ႈ ဢၢတ်း ဢၢတ်ႉ ဢၢတ်ႊ။ ၵေႃႈ ၸိုဝ်ႈယႃဢႆ လုၵ်ႈၶႃႈ။ ၵၢၼ်သွၼ် 64 ၼႃႇ။ ဢၼ်ၼႆႉဢၼ်ၵဝ်ႇ ဢၼ်ၵဝ်ႇ။ ဢၼ်မႂ်ႇၼၼ်ႉလႄႈ။ แล้วทำไมมันเขียนไม่ได้ มันเขียนแล้วมันออกไม่ได้ လုၵ်ႈတႅမ်ႈယႂ်ႇၵိူၼ်းၼေႃႈ။ ယႂ်ႇၵိူၼ်းလႃႇ။ မွတ်ႇၶိုၼ်းၼႃႇ။ တႅမ်ႈတင်ႈတႄႇငဝ်းငဝ်းၼၼ်ႉၵႃႈ။ ႁႂ်ႈၽေႃးလီၽေႃးလီၵႃႈ။ တႅမ်ႈႁႂ်ႈၽေႃးလီၽေႃးလီဢႃႈ။ อีกวันเราต้องไปซื้ออันใหม่แล้วนะปอ ดู เขียนไม่ออกหรือเปล่า လုၵ်ႈဢဝ်ငၢႆဝႆႉလုၵ်ႈ။ 64 เขียนไม่ออกแล้วอะ ဢေႃႈ ၼႆႉၼေႃႈ မၼ်းလူင်းယူႇလူး ၼႆႉၼေႃႈ။ แล้วทำไมมันเขียนไม่ค่อยได้อะ လူင်းယူႇ။ ၼႆႉ ပေႃးလုၵ်ႈတႅမ်ႈႁဵတ်းၼႆႉ ဢဝ်ႁူဝ်ဝႆႉလူင်းၼႆႉ ပေႃးႁဵတ်းၼႆဢမ်ႇလႆႈ ဢဝ်ႁူဝ်ဝႆႉလူင်း။ ဢိူဝ်ႈ။ ဢၢၼ်ႇသွၼ် 64 တႅမ်ႈမႂ်ႇ။ တႅမ်ႈမိူဝ်ႈဝႃးၼႃႇ။ သၢၼ်သၢတ်ႇ။ သၢၼ်သၢတ်ႇ။ ဢိူဝ်ႈ ဢၼ်လႂ် သၢၼ်သၢတ်ႇ။ ဢေႃႈ ၼႆႉမူတ်းဢၼ်ၼႆႉ။ သၢၼ်။ သၢၼ်သၢတ်ႇ။ သၢၼ်သၢတ်ႇ။ သၢၼ်ၼႆႉ ဢၼ်ၼၼ်ႉပဵၼ်သၢတ်ႇဢၼ်ၼၼ်ႉ။ ဢၼ်ၼႆႉ လုၵ်ႈပႅတ်ႈဢၼ်ၼႆႉ။ သၢၼ်သၢတ်ႇ။ သၢၼ်သၢတ်ႇ။ ဢိူဝ်ႈ ထုၵ်ႇတွင်ႈ။ မိူဝ်ႈၵၢတ်ႇ။ မိူဝ်ႈၵၢတ်ႇ။ မိူဝ်ႈ။ မိူဝ်ႈၵၢတ်ႇ။ မိူဝ်ႈ။ မိူဝ်ႈ။ မိူဝ်ႈ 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 မိူဝ်ႈ။ မိူဝ်ႈ။ ၵၢတ်ႇ။ ၵၢတ်ႇ။ ၵၢတ်ႇ ၵၢတ်ႇ။ ၶၢႆၶၢတ်ႇ။ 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 ၶႃႈ ၶႃႈ။ ၼႂ်းၵၢတ်ႇ။ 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 လၢတ်ႈႁႃ။ လၢတ်ႈ။ လၢတ်ႈ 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 လၢတ်ႈႁႃ။ ႁႃ။ လၢတ်ႈႁႃ။ လၢတ်ႈႁႃ ဢမ်ႇၽၢတ်ႇ။ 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 ပၢတ်ႈဢႅဝ်။ ပၢတ်ႈဢႅဝ်။ ပၢတ်ႈ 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 ပၢတ်ႈဢႅဝ်။ ဢႅဝ် သရၢႆး။ ဢႅဝ် ပဵၼ်သရၢႆးယင်။ သရၢႆး ဢႅဝ်။ လိၵ်ႈထႆးဢႃႉ။ ဢိူဝ်ႈ ၼၼ်ႉ ပၢတ်ႈဢႅဝ်။ ဢႅဝ်။ လႅဝ်။ อันนี้อังเมื่อวานเหรอ ႁႃး။ นี่อังเมื่อวาน ပၢတ်ႈဢႅဝ်။ ပၢတ်ႈဢႅဝ်။ ၶၢတ်ႈ။ ၶၢတ်ႈ။ ပၢတ်ႈဢႅဝ်။ ၶၢတ်ႈ။ ၶၢတ်ႈႁွမ်။ ၶၢတ်ႈႁွမ်။ ၶၢတ်ႈ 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 ၶၢတ်ႈႁွမ်။ ႁွမ်။ ဢၼ်မိူဝ်ႈဝႃး ႁဝ်းတႅမ်ႈဝႃႈ ၶိုဝ်း ပေႃးဢမ်ႇႁူႉ ဢမ်ႇတွင်း။ ဢဝ်။ သႂ်ႇလႆႈ သႂ်ႇလႆႈ တႅမ်ႈဝႆႉ ၶၢတ်ႈႁွမ်ဢႃႈ။ ဢဝ် เราอังที่เรา ဢိူဝ်ႈ ပေႃးၶိတ်းဢဝ်ၵူၼ်းလဵဝ်ၼၼ်ႉလႄႈ။ ဢဝ်။ သႂ်ႇလႆႈ သႂ်ႇလႆႈ။ ဢဝ် ၵေႃႈၶိတ်း ทำไมมันไม่เหมือนเมื่อวาน ၶၢတ်ႈဢႅဝ်။ ၵေႃႈ ပေႃးမီးတီႈပွင်ႇၵေႃႈ ပေႃးလႄႈ လုၵ်ႈ လုၵ်ႈလႄႈ လႆႈၽိုၵ်းတႅမ်ႈႁႂ်ႈ ၶၢတ်ႈ ၶၢတ်ႈႁွမ် ဢမ်ႇၸႂ်ႈဢႅဝ် ၶၢတ်ႈႁွမ် ၶၢတ်ႈႁွမ် ဢိူဝ်ႈ ၼၼ်ႉလႄႈ ပႃႇၸီႇၼႃႇ ၶႃႈ ပေႃးတေ ၵေႃႈၸူၵ်းဢၢၼ်ႇ ဢမ်ႇၽၢတ်ႇ ဢမ်ႇၽၢတ်ႇ လၢတ်ႈႁႃ လၢတ်ႈႁႃ ၶၢႆၶၢတ်ႇ ၶၢႆၶၢတ်ႇ ၼႂ်းၵၢတ်ႇ ၼႂ်းၵၢတ်ႇ သၢၼ်သၢတ်ႇ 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 นี่เหมือนอยู่ ထုၵ်ႇတွင်ႉဢေႈ။ ပၢတ်ႈဢႅဝ် ပၢတ်ႈဢႅဝ် မိူဝ်းၵၢတ်ႇ อะไรนะ မိူဝ်းၵၢတ်ႇ မိူဝ်းၵၢတ်ႇ ၶၢတ်ႈႁွမ် ၶၢတ်ႈႁွမ်။ မႃးလႄႈ ဢဝ်မႂ်ႇ ဢီႈသင် แสดงว่าเมื่อวานปอก็คิดเองเหรอ ၶိတ်းဢဵင်းမူတ်းလႄႈ ဢဝ်လႄႈ ทำไม ไม่พอใจเหรอ ทำไมอ่ะ แล้วความเป็นจริงในน้ำเมืองอ่านว่าอะไรบ้าง ความเป็นจริงนั่นนี่มันมีแค่นิดเดียวอะ บางอันมันไม่มีความ มันไม่สอดคล้อง มันไม่สอดคล้องกัน เอาละ เอาละ หมด สบายมากนะ ၶၢႆသၢတ်ႇတီႈၼႂ်းၵၢတ်ႇ ขายสาดที่ในกาด ลุงจำได้ อันนี้เหมือนอยู่ ขายสาด ဢဝ်လႄႈ သတူၼ်းသဵင်လႄႈ သႂ်ႇ สาด สาด ขายสาด တီႈၼႂ်းၵၢတ်ႇ တီႈၼႂ်း ၼႂ်းၵၢတ်ႇ ၶၢႆသၢတ်ႇတီႈၼႂ်းၵၢတ်ႇ ၵၢတ်ႇ ၵၢတ်ႇ။ တီႈၼႂ်းၵၢတ်ႇ။ ဢၼ်ၼႆႉထုၵ်ႇမႂ်း။ ထုၵ်ႇ ထုၵ်ႇ။ ၵႂႃႇ လၢတ်ႈႁႃလွႆးလွႆး။ ၵႂႃႇ ၵႂႃႇ သရႃႇဢႃႇလႆႈ။ သရႃႇဢေႃ။ သရႃႇဢေႃ။ ဢႃႇ ယၢဝ်းယၢဝ်း ဢေႃ ႁွႆႈတႂ်ႈၼၼ်ႉၼႃႇ။ ၵဝႃႇ ၵဝႃႇ။ ၵဝႃႇ။ ၵႂႃႇ။ ၵႂႃႇ ၵႂႃႇ ၵႂႃႇ။ လၢတ်ႈႁႃလွႆးလွႆး။ လၢတ်ႈ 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 လၢတ်ႈႁႃ ႁႃလွႆးလွႆး။ တႅမ်ႈမိူဝ်ႈဝႃးၵေႃႈ ဢမ်ႇတွင်းဢႃႈ။ သရႃႇဢွႆး။ သရႃႇဢွႆး။ ဢေႃႈ။ ဢဝ်လၢတ်ႈႁႃလွႆးလွႆး။ ယႃႇႁႂ်ႈလႆႈၽၢတ်ႇၵၼ်။ ယႃႇႁႂ်ႈလႆႈၽၢတ်ႇၵၼ် ၼႆႉ ဢၢင်ႈမူၵ်ႉဢၢင်ႈ။ ထုၵ်ႇတွင်းဢေႈ။ ယႃႇႁႂ်ႈ ႁႂ်ႈ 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 ယႃႇႁႂ်ႈလႆႈ ယႃႇႁႂ်ႈလႆႈ လႆႈ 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 လႆႈ။ ၽၢတ်ႇၵၼ်။ ၽၢတ်ႇ ၽၢတ်ႇ ၽၢတ်ႇၵၼ်။ ၵၼ်။ ၸိူဝ်ႉၸၢတ်ႈၶိူဝ်းၵူၼ်းတႆး။ ၸိူဝ်ႉ ၸိူဝ်ႉၸၢတ်ႈၶိူဝ်းၵူၼ်းတႆး ၼႆႉထုၵ်ႇ။ ၸိူဝ်ႉ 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 ၸိူဝ်ႉၸၢတ်ႈ။ ၸိူဝ်ႉၸၢတ်ႈ။ ၸၢတ်ႈ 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 ၸိူဝ်ႉၸၢတ်ႈၶိူဝ်း။ ၶိူဝ်း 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 ၶိူဝ်းၵူၼ်း။ ၵူၼ်း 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 တႆး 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 တႆး။ ၸိူဝ်ႉၸၢတ်ႈၶိူဝ်းၵူၼ်းတႆး။ ဝၢတ်ႈပၢင် ၵႂၢင်ႈၵႂၢင်ႈလႄႈ။ ဝၢတ်ႈ ဝၢတ်ႈ မီးဢၢင်ႇမူၵ်ႉဢၢင်ႇ။ ဝၢတ်ႈ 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 ဝၢတ်ႈ။ ဝၢတ်ႈပၢင်။ ပၢင်။ ဢၼ်ၼႆႉ ပေႃႈဢၢင်ႇဢေႃႈ။ ၵႂၢင်ႈ ပၢင် ပၢင် မၼ်းၸႂ်ႈပၢၼ် ၼၼ်ႉပၢၼ်ၼၼ်ႉ။ ဝၢတ်ႈပၢင် ၵႂၢင်ႈၵႂၢင်ႈလႄႈ။ ပၢင် ဝၢတ်ႈပၢင် ၵႂၢင်ႈၵႂၢင်ႈ။ ၵႂၢင်ႈၵႂၢင်ႈ။ ၼႃႇၸႃႉ ႁွႆႈတၢင်းတႂ်ႈၸွမ်း ႁွႆႈတၢင်းတႂ်ႈၼႃႇ။ ၵႂၢင်ႈ လႄႈၵေႃႈ ၵႂၢင်ႈ ငႃႉၽႅတ်ႈၼႃႇ။ ဢႃႇၼၼ်ႉၼႆႉ ပွတ်းပွတ်းၼႃႇ ဢႃႇပွတ်းၼႃႇ။ ၵႂၢင်ႈ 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 ၵႂၢင်ႈ။ ၵႂၢင်ႈ ၵႂၢင်ႈ။ လႄႈ။ လႄႈ။ ယႃႇလၢတ်ႈလၢႆလၢႆၵူၺ်း။ ယႃႇလၢတ်ႈ။ လၢတ်ႈ လၢတ်ႈ လၢတ်ႈ။ ယႃႇလၢပ်ႈ။ လၢႆလၢႆၵူၺ်း။ လၢႆလၢႆ။ လၢႆ လၢႆလၢႆ။ လၢႆလၢႆ ယႃႇလၢတ်ႈလၢႆလၢႆ။ ၼၼ်ႉ ၸွင်ႇၸိုဝ်ႈလၢႆၼၼ်ႉ။ ပဵၼ်သရႃႇယင် လၢႆ။ ၵူၺ်း။ ၵူၺ်း သရႃႇဢူၺ်းဢႃႈ။ ယႃႇလၢတ်ႈလၢႆလၢႆၵူၺ်း။ ထတ်းသၢင်တူၺ်းလႄႈ ဢွၼ်ထတ်းသၢင်။ อะไรนะ ဢွၼ်ထတ်းသၢင်တူၺ်းလႄႈ။ ဢွၼ် แปลว่าอะไรอะ ဢွၼ်။ ဢွၼ်။ ဢွၼ်ထတ်းသၢင်တူၺ်းလႄႈ။ ဢွၼ်။ ก็สังเกตดูนะครับ ဢွၼ်။ สังเกต ช่วยกันสังเกตดูนะครับ ဢွၼ်ထတ်းသၢင်။ ဢွၼ်ထတ်း။ ဢွၼ်။ ထတ်း။ ထတ်း။ ထတ်း ဢမ်ႇၸႂ်ႈ ထတ်း ก็ต้องเป็น တ တေ ထတ်း ဢၼ်ၼၼ်ႉ ထတ်း ဢၼ်ၼၼ်ႉ ก็ถูกแล้ว ทอ ทหารนะ ทอ อะ တ ၽႅတ်ႈ လၢႆလၢႆ တ ၽႅတ်ႈ လၢႆလၢႆ ဢႃႈ။ လိုမ်းမၼ်းၼႆႉ ဢၼ်ၼၼ်ႉ သႂ်ႇၽႅတ်ႈလႄႈ ဢၼ်ၼၼ်ႉ သႂ်ႇတူၼ်ႈသဵင်လေႃႇ။ ก็ลูกก็อ่านอยู่ ဢွၼ်ထတ်းသၢင်တူၺ်းလႄႈ။ ဢွၼ်ထတ်းသၢင်။ သၢင် သၢင် ဢမ်ႇၸႂ်ႈသၢတ်ႇ ဢၼ်ၼၼ်ႉ သၢတ်ႇဢဝ်ဢႃႈ။ သၢင် นึกให้มันเหมือน ထတ်းသၢင်တူၺ်းလႄႈ။ ถ้าคิดอะไรไม่ออก คิดถึงภาษาไทยนั่น วิธีมันเหมือนกันนะ တူၺ်း တူၺ်း မိူဝ်ႈၵႆႈလုၵ်ႈတိုၵ်ႉတႅမ်ႈ လုၵ်ႈ ဢၼ်ၼႆႉ ပေႃးၶႂ်ႈႁႂ်ႈလုၵ်ႈတွင်း သရႃႇဢူၺ်းၼႆႉ လႄႈ။ လႄႈ พื้นที่พอไหมเนี่ย เขียนข้างล่างเอาได้ไหม ပေႃးၵမ်းၼႆႉ ပေႃးလႆႈဢၢၼ်ႇၼႃႇ လုၵ်ႈၵႃႈၸီႉၼႃႇ။ ၶႃႈ။ ၸိူဝ်ႉၸၢတ်ႈၶိူဝ်းၵူၼ်းတႆး။ ၸိူဝ်ႉၸၢတ်ႈၶိူဝ်းၵူၼ်းတႆး။ ယႃႇလၢတ်ႈလၢႆလၢႆၵူၺ်း။ ယႃႇလၢတ်ႈလၢႆလၢႆၵူၺ်း။ ဝၢတ်ႈပၢင်ၵႂၢင်ႈၵႂၢင်ႈလႄႈ။ ဝၢတ်ႈပၢင်ၵႂၢင်ႈၵႂၢင်ႈလႄႈ။ ယႃႇႁႂ်ႈလႆႈၽၢတ်ႇၵၼ်။ ယႃႇႁႂ်ႈလႆႈၽၢတ်ႇၵၼ်။ ၵႂႃႇလၢတ်ႈႁႃလွႆးလွႆး။ ၵႂႃႇလၢတ်ႈႁႃလွႆးလွႆး။ ဢွၼ်ထတ်းသၢင်တူၺ်းလႄႈ။ ဢွၼ်ထတ်းသၢင်တူၺ်းလႄႈ။ ၶၢႆသၢတ်ႇတီႈၼႂ်းၵၢတ်ႇ။ ၶၢႆသၢတ်ႇတီႈၼႂ်းၵၢတ်ႇ။ ၶၢႆယဝ်ႉ ႁႂ်ႈမၼ်းၶၢတ်ႇၶၢတ်ႇ။ ไม่มี မီး။ ไม่มี ဢူဝ်ႇၶေႇ မႃးတွင်ႈတၵ်ႉပီႈၼွင်ႉၼႃႇ ပေႃး မၢင်မၢင်ၶႃႈ ဢူၺ်းၵေႃႉ ဢူၺ်းၵေႃႉလႄႈၼႃႇ ပႃႈလုင်းႁဝ်းၶဝ်ၵူႈၵေႃႉၶႃႈ။ မွင်းမွင်းၶႃႈ မႃးႁဵတ်းၸွမ်းၵၼ်ၼမ်ၼမ်ၶႃႈၼႃႇ။ ၵွၼ်ႇတေၽၢၵ်ႇၵၼ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉ ႁႂ်ႈၸွမ်း ၶုၼ်ၾႃႉဝႆႉ ၶျႅၼ်ႇၼႄႇ ด้วยนะคะ ขอบคุณค่ะ แล้วก็อย่าลืมกดกระดิ่งด้วยนะคะ แล้วก็อย่าลืมกดซับสไครบ์ตรงนี้ด้วยนะคะ บ๊ายบาย สวัสดีค่ะ อย่าลืมกดไลค์ กดแชร์ กดซับสไครบ์ ให้ช่องครูฟ้าใส แชนแนลนะคะ ขอบคุณค่ะ